ထိုင် ပေႃႈမႄႈပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉတင်းသဵင်ႈၶႃႈၼေႃႈ။ ဢဝ်ၶႃႈ ဝၼ်းမိူဝ်ႈၼႆႉ ႁဝ်းမႃးထူပ်းၵၼ်ၼႆၵေႃႈ ႁဵၼ်းလိၵ်ႈတႆးၼႆၶႃႈၼေႃႈ၊ เรียนภาษาไทยใหญ่เบื้องต้น ၼႆၶႃႈၼေႃႈ။ ႁဵၼ်းလိၵ်ႈတႆးဢွၼ်ႊလၢႆႊၼႆၶႃႈၼေႃႈ၊ ၵေႃႈႁဵၼ်းလိၵ်ႈတႆးၼႂ်း ယူႇထုပ်ႉ ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ထူပ်းၵၼ်ၼႂ်းတွၼ်ႈၽိုၵ်းလူတီႈ 20 ၼႆၶႃႈၼေႃႈ၊ ဢမ်ႇၼၼ်ၵေႃႈ บทเรียนที่ 20 ၼႆၶႃႈၼေႃႈ။ ဢဝ်ၶႃႈ ဝၼ်းမိူဝ်ႈၼႆႉ ႁဝ်းတေလႆႈႁဵၼ်းၵဵဝ်ႇၵပ်းလူၺ်ႈလွင်ႈသင်ၼႆ ႁဝ်းမႃးတူၺ်းၽွမ်ႉၵၼ်ၶႃႈၼေႃႈ။ ဢဝ်ၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းတေလႆႈႁဵၼ်းၶႃႈၼေႃႈ။ ဢၼ်ၼႆႉပဵၼ်တူဝ်သဵင် ဢ ၼႆၶႃႈၼေႃႈ။ ဢ ၶႃႈ ဢၼ်ၼႆႉပဵၼ်တူဝ်သဵင်မႄႈလိၵ်ႈတႆးၶႃႈၼေႃႈ၊ တူဝ်မႄႈလိၵ်ႈတႆးၼႆၶႃႈၼေႃႈ။ ဢဝ်ၶႃႈ ၵမ်းၼႆႉ ႁဝ်းတေလႆႈႁဵၼ်းၵဵဝ်ႇၵပ်းလူၺ်ႈ မႄႈၵပ်းငဝ်ႈသဵင်သင်ၼႆၶႃႈၼေႃႈ။ ဢဝ်ၶႃႈ တူဝ်တီႈတၢင်ႇတၢင်းၼိူဝ်မၼ်းၼႆႉၵေႃႈ ပဵၼ်သဵင် ဢႄ ၼႆၶႃႈၼေႃႈ။ ဢႄတၢင်ႇၼၼ်ႉၶႃႈၼေႃႈ၊ ဢ ဢႄတၢင်ႇ ၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ မီးဝႃႈ တူဝ်တၢင်းလင်မၼ်းၵေႃႈ ပဵၼ်တူဝ်သဵင် ဝႃႉၽႅတ်ႈ ၼႆၶႃႈၼေႃႈ။ ဢႄတၢင်ႇ ဝႃႉၽႅတ်ႈၼႆႉ မၼ်းဢွၵ်ႇသဵင်ဝႃႈၸိူင်ႉႁိုဝ်ၼႆ မၼ်းဢွၵ်ႇသဵင်ဝႃႈပဵၼ် ဢႅဝ် ၼႆၶႃႈၼေႃႈ။ ၵေႃႈမီးပဵၼ်ၸိူင်ႉၼင်ႇဝႃႈပဵၼ် သရႃႉဢႄ ဝေႃးဝႅၼ် ၶႃႈၼေႃႈ။ သရႃႉဢႄ ဝေႃးဝႅၼ် သၵူတ်ႇၼႆၵေႃႈ ပဵၼ် ဢႅဝ် ၼႆၶႃႈၼေႃႈ။ ၵူၺ်းၵႃႈဝႃႈ ၼႂ်းလိၵ်ႈတႆးႁဝ်းတႄႉၵေႃႈ ပဵၼ်သဵင် ဢႅဝ် ၼႆၶႃႈၼေႃႈ၊ ပဵၼ်သဵင် ဢႅဝ် ၶႃႈၼေႃႈ။ ဢဝ်ၶႃႈ ၸိူင်ႉၼင်ႇဝႃႈ ပေႃးလၢႆးပွင်မၼ်းၼႆၵေႃႈ ႁဝ်းတေပွင်တူဝ်မႄႈလိၵ်ႈတႆးဢွၼ်တၢင်းၵွၼ်ႇၶႃႈၼေႃႈ။ ၸိူင်ႉၼင်ႇဝႃႈ ဢ တူဝ်ၼႆႉၶႃႈၼေႃႈ၊ ဢ ဢႄ ၶႃႈၼေႃႈ၊ ဢႄတၢင်ႇၼႆႉၶႃႈၼေႃႈ။ ဢ ဢႄတၢင်ႇ ဝႃႉၽႅတ်ႈ ၶႃႈၼေႃႈ။ ဢ ဢႄတၢင်ႇ ဝႃႉၽႅတ်ႈ ၼႆၶႃႈၼေႃႈ၊ ဢႅဝ် ၼႆၶႃႈၼေႃႈ။ ဢဝ်ၶႃႈ ႁဝ်းမႃးတူၺ်းတူဝ်ယၢင်ႇမၼ်းၶႃႈၼေႃႈ၊ ၵေႃႈပဵၼ် ဢ ဢႄတၢင်ႇ ၶႃႈၼေႃႈ၊ ဝႃႉၽႅတ်ႈ ဢႅဝ် ၶႃႈၼေႃႈ။ ဢ ဢႄတၢင်ႇ ဝႃႉၽႅတ်ႈ ဢႅဝ် ယၵ်း ဢႅဝ်ႇ ၼႆၶႃႈၼေႃႈ။ ဢႅဝ် ဢႅဝ်ႇ။ ဢ ဢႄတၢင်ႇ ဝႃႉၽႅတ်ႈ ဢႅဝ် ယၵ်းၸမ်ႈ ဢႅဝ်ႈ။ ဢႅဝ် ဢႅဝ်ႇ ဢႅဝ်ႈ။ ဢ ဢႄတၢင်ႇ ဝႃႉၽႅတ်ႈ ဢႅဝ် ၸမ်ႈၼႃႈ ၸမ်ႈၼႃႈ ဢႅဝ်း။ ဢႅဝ် ဢႅဝ်ႇ ဢႅဝ်ႈ ဢႅဝ်း။ ဢ ဢႄတၢင်ႇ ဝႃႉၽႅတ်ႈ ဢႅဝ် ၸမ်ႈတႂ်ႈ ဢႅဝ်ႉ ၶႃႈၼေႃႈ။ ၵေႃႈ ဢၼ်ၼၼ်ႉၵေႃႈ ႁဝ်းသႂ်ႇပႃးတူၼ်းသဵင်မၼ်းၼႆၶႃႈၼေႃႈ။ ၵေႃႈပဵၼ် ဢႅဝ် ဢႅဝ်ႇ ဢႅဝ်ႈ ဢႅဝ်း ဢႅဝ်ႉ ၼႆၶႃႈၼေႃႈ။ ၵေႃႈမီးယူႇႁႃႈသဵင်ၼႆၶႃႈၼေႃႈ။ ဢဝ်ၶႃႈ ဢၼ်ၼႆႉၵေႃႈ မၼ်းမီးပႃးတူဝ်သဵင်မႄႈလိၵ်ႈတႆး တူဝ်မႄႈလိၵ်ႈတႆးၶႃႈၼေႃႈ၊ ယဝ်ႉၵေႃႈ တူဝ်သဵင်တူၼ်းသဵင်ၶႃႈၼေႃႈ၊ ယဝ်ႉၵေႃႈ သႂ်ႇပႃး ဢၼ်ပဵၼ်တူဝ်သဵင်မႄႈၵပ်းငဝ်ႈမၼ်းၸွမ်းၼႆၶႃႈၼေႃႈ။ ဢဝ်ၶႃႈ ဝၼ်းမိူဝ်ႈၼႆႉ ႁဝ်းတေလႆႈႁဵၼ်းၵဵဝ်ႇၵပ်းလူၺ်ႈတူဝ်သဵင် ဢႅဝ် ၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၵေႃႈႁူႉလၢႆးပွင်မၼ်းယဝ်ႉၼႆၶႃႈၼေႃႈ။ ဢဝ်ၶႃႈ ႁဝ်းမႃးတူၺ်းတွၼ်ႈသွၼ် ၼႂ်းတွၼ်ႈၽိုၵ်းလူတီႈ 20 ၼႆၶႃႈၼေႃႈ။ ဢဝ်ၶႃႈ ၼႆႉၵေႃႈပဵၼ်တွၼ်ႈတႃႇတွၼ်ႈသွၼ် ၼႂ်းတွၼ်ႈၽိုၵ်းလူတီႈ 20 ၼႆၶႃႈၼေႃႈ။ ဢဝ်ၶႃႈ ႁဝ်းမႃးပွင်ၵၼ်ၼေႃႈ။ ပေႃးႁဝ်းပွင်ၼႆၵေႃႈ ႁဝ်းလူဝ်ႇလႆႈပွင်ဢၼ်တူဝ်မႄႈလိၵ်ႈတႆးဢွၼ်တၢင်းၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇတီႈတူဝ်တူၼ်းသဵင် တူဝ်မႄႈၵပ်းငဝ်ႈ ယဝ်ႉၵေႃႈမႃးတူၼ်းသဵင်မၼ်းၼႆၶႃႈၼေႃႈ။ ဢဝ်ၶႃႈ ၵေႃႈပဵၼ် လႃႉ ဢႄတၢင်ႇ ဝႃႉၽႅတ်ႈ ၸမ်ႈၼႃႈ လႅဝ်း၊ ၽႃႉ ဢႃပွတ်း ၵႆႇၶိုၼ်း ၽၢႆ ၶႃႈၼေႃႈ။ ၵေႃႈဢၢၼ်ႇဝႃႈ လႅဝ်းၽၢႆ။ ၸႃႉ ဢႃပွတ်း ၵႆႇၶိုၼ်း ၸမ်ႈၼႃႈ ၸၢႆး၊ ၵႃႉ ဢႄတၢင်ႇ ဝႃႉၽႅတ်ႈ ယၵ်းၸမ်ႈ ၵႅဝ်ႈ၊ ၸၢႆးၵႅဝ်ႈ ၶႃႈၼေႃႈ။ ဢၢၼ်ႇဝႃႈ ၸၢႆးၵႅဝ်ႈ။ ဢႃႉ ဢႄတၢင်ႇ ဝႃႉၽႅတ်ႈ ယၵ်း ဢႅဝ်ႇ၊ ၽႃႉ ဢႄတၢင်ႇ ဝႃႉၽႅတ်ႈ ၽႅဝ်၊ ဢႅဝ်ႇ ၽႅဝ်။ ဢႃႉ ဢႄတၢင်ႇ ဝႃႉၽႅတ်ႈ ဢႅဝ်၊ ၶႃႉ ဢႄတၢင်ႇ ဝႃႉၽႅတ်ႈ ၸမ်ႈတႂ်ႈ ၶႅဝ်ႉ ၶႃႈၼေႃႈ။ ဢၢၼ်ႇဝႃႈ ဢႅဝ်ၶႅဝ်ႉ။ ၶႃႉ ဢႄတၢင်ႇ ဝႃႉၽႅတ်ႈ ၸမ်ႈၼႃႈ ၶႅဝ်း၊ ၼႃႉ ၶႃႈ ၼႃ ယၵ်း ၼႃႇ။ ဢမ်ႇၼၼ်ၵေႃႈ ပေႃးႁဝ်းတေပွင်ႁႂ်ႈမၼ်းပွတ်းပွတ်းၶႃႈၼေႃႈ၊ ၼႃႉ ၶႃႈ ယၵ်း ၼႃႇ ၼႆၵမ်းလဵဝ်ၵေႃႈလႆႈၶႃႈၼေႃႈ။ ဢမ်ႇၼၼ်ၵေႃႈ ပေႃးမၢင်ၵေႃႉ ပွင်ဢမ်ႇပေႃးလွႆးတိူဝ်ႉၼႆၵေႃႈ ႁဝ်းသႂ်ႇဝႃႈ ၼႃႉ ၶႃႈ ၼႃ ယၵ်း ၼႃႇ ၼႆၵေႃႈလႆႈၶႃႈၼေႃႈ။ ဢၢၼ်ႇဝႃႈ ၶႅဝ်းၼႃႇ။ လႃႉ ဢႄတၢင်ႇ ဝႃႉၽႅတ်ႈ ၸမ်ႈၼႃႈ လႅဝ်း၊ တႃႉ ၵႆႇၶိုၼ်း ၸမ်ႈၼႃႈ တႆး၊ ၽႃႉ ဢႃပွတ်း ၵႆႇၶိုၼ်း ၽၢႆ၊ ၼႃႉ ၶႃႈ ၼႃ ယၵ်း ၼႃႇ၊ လႅဝ်းတႆးၽၢႆၼႃႇ။ လႃႉ ဢႄတၢင်ႇ ဝႃႉၽႅတ်ႈ ၸမ်ႈၼႃႈ လႅဝ်း၊ ယႃႉ ၶႃႈ ယႃ ယၵ်း ယႃႇ၊ လႃႉ တိုတ်ႉသွင် ၸမ်ႈတႂ်ႈ လူႉ၊ လႃႉ ဢႄတၢင်ႇ ဝႃႉၽႅတ်ႈ လႅဝ်၊ လႅဝ်းယႃႇလူႉလႅဝ်။ မႃႉ ၶႃႈ ၸမ်ႈၼႃႈ မႃး၊ ၽႃႉ ဢႄတၢင်ႇ ဝႃႉၽႅတ်ႈ ၽႅဝ်၊ တႃႉ တၢင်ႇၶၢတ်ႇ ၵႅၼ်တီႈ ယၵ်းၸမ်ႈ တီႈ၊ ၼႃႉ ၵၢႆႇၶိုၼ်း ယၵ်းၸမ်ႈ ၼႆႈ၊ မႃးၽႅဝ်တီႈၼႆႈ။ လႃႉ ၵၢႆႇၶိုၼ်း ယၵ်းၸမ်ႈ လႆႈ၊ ပႃႉ ၶႄႈ ပႃ၊ ၶႃႉ ဢႄတၢင်ႇ ဝႃႉ ၽႅတ်း ၸမ်ႈတႂ်ႈ ၶႅဝ်ႉ၊ မႃး။ ဢၼ်ၼႆႉၵေႃႈ ဢၢၼ်ႇဝႃႈ မႃႉ ၶႄႈ ၸမ်ႈၼႃႈ မႃး ၼႆၵေႃႈလႆႈၶႃႈၼေႃႈ။ ဢၼ်ၼၼ်ႉၵေႃႈ ပေႃးတေပွင်ႇဝႃႈ မႃႉ ၶႄႈ မႃ ၸမ်ႈၼႃႈ မႃး ၼႆၵေႃႈလႆႈၶႃႈၼေႃႈ။ ဢၢၼ်ႇဝႃႈ လႆႈပႃၶႅဝ်ႉမႃး။ ႁႃႉ ၶႄႈ ႁႃ ၸမ်ႈၼႃႈ ႁႃး ၼႆၵေႃႈလႆႈၶႃႈၼေႃႈ။ ဢၼ်ၼၼ်ႉၵေႃႈ ႁႃႉ ၶႄႈ ၸမ်ႈၼႃႈ ႁႃး ၼႆၵမ်းလဵဝ်ၵေႃႈလႆႈၶႃႈ။ ယႃႉ ၶႄႈ ယၵ်း ယႃႇ၊ ဢေ သႂ်ႇ ပႃႉ ပေ၊ ငႃႉ ဢႄတၢင်ႇ ဝႃႉ ၽႅတ်း ငႅဝ်၊ ႁႃး ယႃႇ ပေ ငႅဝ် ၶႃႈၼေႃႈ။ ဢဝ်ၶႃႈ မႃးဢၢၼ်ႇၽွမ်ႉၵၼ်ထႅင်ႈပွၵ်ႈၼိုင်ႈၶႃႈၼေႃႈ။ လႅဝ်းၽၢႆ ၸၢႆးၵႅဝ်ႈ၊ ဢႅဝ်ႇၽႅဝ် ဢႅဝ်ၶႅဝ်ႉ ၶႅဝ်ၼႃႇ၊ လႅဝ်းတႆးၽၢႆၼႃႇ၊ လႅဝ်းယႃႇလူႉလႅဝ်၊ မႃးၽႅဝ်တီႈၼႆႈ၊ လႆႈပႃၶႅဝ်ႉမႃး၊ ႁႃးယႃႇပေငႅဝ်။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တွၼ်ႈတႃႇ တွၼ်ႈသွၼ် ၼႂ်းတွၼ်ႈၽိုၵ်းလူ တီႈ 20 ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ႁဝ်းမႃးထူပ်းၵၼ်ၼႆၵေႃႈ ပဵၼ်တွၼ်ႈတီႈ 20 ၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ပေႃႈပီႈၼွင်ႉၶဝ် မီးတၢင်းႁၼ်ထိုင်ၸိူင်ႉၼင်ႇႁိုဝ်ၼႆၵေႃႈ ၶႅၼ်းတေႃႈ တွင်ႈတၵ်ႉမႃးၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တွၼ်ႈတႃႇ တီႈပွင်ႇၼႂ်းလိၵ်ႈထႆးၼႆၶႃႈၼေႃႈ။ လိၵ်ႈတႆးၼႆႉ ပေႃးၼႂ်းလိၵ်ႈထႆး မၼ်းမီးတီႈပွင်ႇဝႃႈၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တွၼ်ႈတႃႇ ပေႃႈမႄႈပီႈၼွင်ႉၶဝ် တီႈၶႂ်ႈႁူႉပႃးလိၵ်ႈထႆးၸွမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈၶတ်းၸႂ်ၶႃႈၼေႃႈ။ မၢင်ၶေႃႈၵေႃႈ တေဢမ်ႇ ၶႃႈၵေႃႈႁႃဢမ်ႇလႆႈၼင်ႇၵဝ်ႇၶႃႈၼေႃႈ။ ၵွပ်ႈပိူဝ်ႈမႃးယူႇတၢင်းမိူင်းထႆး ႁိုင်မူၼ်ႈတီႈၼႃႇလႄႈ မၢင်ၶေႃႈမၢင်လႂ်ၼႆၵေႃႈ ဢမ်ႇပေႃးလႆႈၸႂ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်ၵေႃႈ မၼ်းၵေႃႈၸၢင်ႈလိုမ်းၵႂႃႇႁႂ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၸိူင်ႉၼင်ႇဝႃႈ လႅဝ်းၶႃႈၼေႃႈ။ လႅဝ်းၽၢႆတူဝ်ၼႆႉၵေႃႈ လႅဝ်းတူဝ်ၼႆႉ ပွင်ႇဝႃႈပဵၼ် ดาบ ၼၼ်ႉၶႃႈၼေႃႈ။ ดาบ တူဝ်ၼႆႉၶႃႈၼေႃႈ။ လႅဝ်းတူဝ်ၼႆႉ ပွင်ႇဝႃႈပဵၼ် ดาบ ၼႆၶႃႈၼေႃႈ။ ၽၢႆတူဝ်ၼႆႉ ပွင်ႇဝႃႈ คม ၼၼ်ႉၶႃႈၼေႃႈ။ ပွင်ႇဝႃႈ လႅဝ်းၽၢႆၼႆႉၵေႃႈ ပွင်ႇဝႃႈ ดาบคม ၼၼ်ႉၶႃႈၼေႃႈ။ မၼ်းၽၢႆၼႃႇ ၸိူင်ႉၼၼ်ၶႃႈၼေႃႈ။ ပေႃးပွင်ႇၼႂ်းလိၵ်ႈထႆးၶႃႈၼေႃႈ။ ဢေႃႈၶႃႈ ၸၢႆးတူဝ်ၼႆႉၼႆ ၼႂ်းလိၵ်ႈထႆးၼႆ ႁဝ်းတေလႆႈႁွင်ႉလႆႈသွင်မဵဝ်းၶႃႈၼေႃႈ။ မၢင်ၵေႃႉၵေႃႈပဵၼ် ผู้ชาย ၼႆၵေႃႈလႆႈၶႃႈၼေႃႈ။ ၸိူင်ႉၼင်ႇဝႃႈပဵၼ် ၵူၼ်းၸၢႆး ၼၼ်ႉၶႃႈၼေႃႈ။ ၵူၺ်းၵႃႈ ပေႃးဝႃႈပဵၼ်ၶေႃႈၵႂၢမ်း ဢွၼ်ၼႃႈ ၼမ်းၼႃႈ ၵူၼ်းၸၢႆးတႄႉၵေႃႈ ၼႂ်းလိၵ်ႈထႆး ပိူၼ်ႈၸႂ်ႉဝႃႈပဵၼ် นาย ယဝ်ႉၵေႃႈ นาง ၼၼ်ႉၶႃႈၼေႃႈ။ นายแก้ว ၼႆၵေႃႈ ပွင်ႇဝႃႈပဵၼ် ၸၢႆးၵႅဝ်ႈ ၼႆၶႃႈၼေႃႈ။ ၵႅဝ်ႈတူဝ်ၼႆႉၵေႃႈ ပဵၼ်ၸိုဝ်ႈၵူၼ်းၶႃႈၼေႃႈ။ ပဵၼ်ၸိုဝ်ႈၶွင် ပိူၼ်ႈႁွင်ႉဝႃႈပဵၼ် ၸၢႆးၵႅဝ်ႈ ၼႆၶႃႈၼေႃႈ။ ၵေႃႈပွင်ႇဝႃႈပဵၼ် นายแก้ว ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ แอ่ว แอ่ว တူဝ်ၼႆႉၼႆ မၼ်းၵေႃႈတေပွင်ႇဝႃႈ เที่ยว ၼႆၵေႃႈလႆႈၶႃႈၼေႃႈ။ ၵူၺ်းၵႃႈၼႆႉၼႆ ၶႃႈသႂ်ႇဝႆႉဝႃႈ ท่องเที่ยว ၼႆၶႃႈၼေႃႈ။ ท่องเที่ยว ၵေႃႈ မိူၼ်ၼင်ႇဝႃႈ ႁဝ်းၵႂႃႇဢႅဝ်ႇၼၼ်ႉၶႃႈၼေႃႈ။ แผว တူဝ်ၼႆႉၵေႃႈ ၸိူင်ႉၼင်ႇဝႃႈ ႁဝ်းၵႂႃႇႁွတ်ႈ ၵႂႃႇထိုင်ၼၼ်ႉၶႃႈၼေႃႈ။ ဢႅဝ်ႇ ႁဝ်းၵႂႃႇဢႅဝ်ႇ ၵႂႃႇႁွတ်ႈ ၵႂႃႇထိုင်ၼႆၵေႃႈ ၼႂ်းလိၵ်ႈထႆးၵေႃႈ ၶႃႈသႂ်ႇဝႆႉဝႃႈ ถึง ၼႆၵေႃႈလႆႈၶႃႈၼေႃႈ။ ၵေႃႈတီႈပွင်ႇမၼ်းၵေႃႈ ငၢႆႈငၢႆႈၵၼ်ၶႃႈၼေႃႈ။ ၵေႃႈႁဝ်းၸႂ်ႉတီႈပွင်ႇမၼ်းၵေႃႈ မိူၼ်ၵၼ်ၼၼ်ႉၶႃႈၼေႃႈ။ ၸိူင်ႉၼင်ႇဝႃႈ ท่องเที่ยวถึง ၼႆၵေႃႈ ႁဝ်းၵႂႃႇဢႅဝ်ႇ แผว ႁဝ်းၵႂႃႇႁွတ်ႈထိုင် ႁဝ်းၵႂႃႇဢႅဝ်ႇႁွတ်ႈထိုင်ၼၼ်ႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈပဵၼ် ၼႆၶႃႈၼေႃႈ။ แอว တူဝ်ၼႆႉပွင်ႇဝႃႈ แอว တူဝ်ၼႆႉပဵၼ် เอว ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ แอวแข้ว ၼၼ်ႉၶႃႈၼေႃႈ။ ဢႅဝ်ၵူၼ်းႁဝ်း ဢႅဝ်ၽူႈယိင်းၼၼ်ႉၶႃႈၼေႃႈ။ ဢႅဝ်ၽူႈယိင်းၼႆႉပဵၼ် แอวแข้ว ၼႆၵေႃႈ แข้ว တူဝ်ၼႆႉမၼ်းပွင်ႇဝႃႈ เรียว ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ဢႅဝ်ၽႅပ်ႉ ဢႅဝ်လဵၵ်ႉၼၼ်ႉၶႃႈၼေႃႈ။ ပိူၼ်ႈႁွင်ႉဝႃႈ เรียว ၼႆၶႃႈၼေႃႈ။ ဢႅဝ်ႁၢင်ႈလီၼႃႇ ၸိူင်ႉၼင်ႇဝႃႈ แอวแข้ว ႁၢင်ႈလီၼႃႇ ၸိူင်ႉၼၼ်ၶႃႈၼေႃႈ။ ၵေႃႈၶႃႈသႂ်ႇဝႆႉဝႃႈ เอวเรียว ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်ဢဝ်ၸွမ်းၼင်ႇတီႈပွင်ႇလိၵ်ႈတႆးႁဝ်းဝၢင်းဝႆႉၵမ်းလဵဝ်ၶႃႈၼေႃႈ။ ၵေႃႈသႂ်ႇဝႆႉၸိူင်ႉၼၼ်ၶႃႈ။ ဢေႃႈၶႃႈ ယဝ်ႉၵေႃႈ แค้ว တူဝ်ၼႆႉၶႃႈၼေႃႈ။ แค้วหนา ၼႆၶႃႈၼေႃႈ။ แค้ว တူဝ်ၼႆႉၼႆ ပေႃးႁဝ်းမႃးတႅၵ်ႈၼႂ်းလိၵ်ႈထႆးၼႆၵေႃႈ တေပွင်ႇဝႃႈ คราว ၼႆၶႃႈၼေႃႈ။ ႁဝ်းၸႂ်ႉၸွမ်းၼင်ႇဝႃႈပဵၼ် မဵၼ်ၶႅဝ်းႁႃႉ ၶႅဝ်းပႃႁႃႉ ၸိူင်ႉၼၼ်ၶႃႈၼေႃႈ။ ပဵၼ်ၼိူဝ်ႉပဵၼ်ပႃ ၶႅဝ်းၼိူဝ်ႉၶႅဝ်းပႃ ၸိူင်ႉၼၼ်ၶႃႈၼေႃႈ။ ၵေႃႈပေႃးၼႂ်းလိၵ်ႈထႆးၼႆၵေႃႈ คราว ၼႆၶႃႈၼေႃႈ။ คราวจริงๆ ၼႆပွင်ႇဝႃႈ ၼႃႇ တူဝ်ၼၼ်ႉၸိူင်ႉၼၼ်ၶႃႈၼေႃႈ။ မၼ်းမဵၼ်ၶႅဝ်းတႄႉတႄႉယဝ်ႉၼၼ်ႉၶႃႈၼေႃႈ။ ၵေႃႈပွင်ႇဝႃႈ คราวจริงๆ ၼႆၶႃႈၼေႃႈ။ ၵေႃႈၸိူင်ႉၼင်ႇဝႃႈ မၼ်းမဵၼ် คราวจริงๆ မဵၼ်ၶၢဝ်းၼႆၶႃႈၼေႃႈ။ ၸိူင်ႉၼင်ႇဝႃႈ သဵၼ်ႈဢၼ် သႅဝ်မၼ်းၶႃႈၼေႃႈ။ သႅဝ်ၶၢဝ်း သႅဝ်ၶႅဝ်း တူဝ်ၼႆႉၶႃႈၼေႃႈ။ ပွင်ႇဝႃႈ คราว ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ แล้าวไต้ผายหนา ၶႃႈၼေႃႈ။ แล้าว တူဝ်ၼႆႉၵေႃႈ ပွင်ႇဝႃႈပဵၼ် ดาบ ၶႃႈၼေႃႈ။ ดาบ တူဝ်ၼႆႉ ပွင်ႇဝႃႈ แล้าว ၶႃႈၼေႃႈ။ ไต้ တူဝ်ၼႆႉၵေႃႈ ပဵၼ်တႆးမိူၼ်ၵၼ်ၶႃႈၼေႃႈ။ ၵေႃႈႁဝ်းၵေႃႈတႅမ်ႈ ဢဝ်တီႈပွင်ႇ ဢဝ်သဵင်ဢွၵ်ႇမၼ်းၶႃႈၼႃႇၼေႃႈ။ တႆးၼႆႉၵေႃႈ ပွင်ႇဝႃႈ ၵေႃႈဢွၵ်ႇသဵင်ပဵၼ်ဝႃႈ တႆး မိူၼ်ၵၼ်ၶႃႈၼေႃႈ။ ၽၢႆ တူဝ်ၼႆႉၵေႃႈ ပွင်ႇဝႃႈ မၼ်းၶူမ်းၼႆၶႃႈၼေႃႈ။ ၼႃႇ တူဝ်ၼႆႉၵေႃႈ မိူၼ်ၵၼ်ၶႃႈၼေႃႈ။ တွၼ်ႈတႃႇဝႃႈ ၼႃႇ တူဝ်ၼႆႉၵေႃႈ ၶဝ်သႂ်ႇဝႆႉဝႃႈ ၸိင်ႇၸိင်ႇ ၼႆၶႃႈၼေႃႈ။ ဒၢပ်ႈတႆး ၶူမ်းၸိင်ႇၸိင်ႇ ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ လႅဝ်းတႆးႁဝ်းၼႆႉ မၼ်းၽၢႆၼႃႇ မၼ်းၽၢႆတႄႉတႄႉ ၼႆၶႃႈၼေႃႈ။ ဢဝ်ၶႃႈ ယဝ်ႉၵေႃႈ လႅဝ်းယႃႇလူႉလႅဝ် ၼႆၶႃႈၼေႃႈ။ လႅဝ်း တူဝ်ၼႆႉၶႃႈၼေႃႈ ၵေႃႈပဵၼ် ဒၢပ်ႇ ၼၼ်ႉၶႃႈၼေႃႈ။ ယႃႇ တူဝ်ၼႆႉၵေႃႈ ပွင်ႇဝႃႈ ယႃႇ မိူၼ်ၵၼ်ၶႃႈၼေႃႈ။ လူႉလႅဝ် တူဝ်ၼႆႉၵေႃႈ ပေႃးႁဝ်းမႃးတေတႅၵ်ႈဝႃႈ သုၼ်သဵ ၼႆၵေႃႈ ၵေႃႈၸႂ်ႈ ၵေႃႈတေဢမ်ႇပေႃးထုၵ်ႇၼင်ႇၵဝ်ႇၶႃႈၼေႃႈ။ ပေႃးဝႃႈ သုၼ်သဵ ၼႆၼႆႉ မၼ်းမိူၼ်ၼင်ႇဝႃႈ လူႉသုမ်းၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉ မၼ်းပွင်ႇဝႃႈ လူႉလႅဝ် ၼႆ ၶဝ်သႂ်ႇဝႆႉဝႃႈ လူႉလႅဝ် ၼႆႉ မၼ်းပွင်ႇဝႃႈ မၼ်းသဵ ၼၼ်ႉၶႃႈၼေႃႈ၊ မၼ်းဢမ်ႇလီ။ ၵွပ်ႈပိူဝ်ႈၼၼ်ၵေႃႈ ၼႂ်းလိၵ်ႈထႆး ၶဝ်လႆႈသႂ်ႇဝႆႉဝႃႈ သေ ၼႆၶႃႈၼေႃႈ။ သေ တူဝ်ၼႆႉၵေႃႈ ပွင်ႇဝႃႈ လူႉၵေႃႈလႆႈ လႅဝ်ၵေႃႈလႆႈ ၸိူင်ႉၼၼ်ၶႃႈၼေႃႈ။ ပွင်ႇဝႃႈ လူႉလႅဝ် ၼႆၵေႃႈလႆႈၶႃႈၼေႃႈ။ ၵွပ်ႈပိူဝ်ႈၼၼ်ၵေႃႈ လႅဝ်းယႃႇ ၼႆၵေႃႈ ပွင်ႇဝႃႈ ဒၢပ်ႇယႃႇသေ ၼၼ်ႉၶႃႈၼေႃႈ။ ၸိူင်ႉၼင်ႇဝႃႈ လၢပ်ႇတႆးၼႆႉ လႅဝ်းတႆးၼႆႉ ယႃႇပွႆႇႁႂ်ႈမၼ်းလူႉလႅဝ်ၼႃႇ ၼၼ်ႉၶႃႈၼေႃႈ။ ၵူၺ်းၵႃႈ တီႈပွင်ႇမၼ်းၵေႃႈ ပိူၼ်ႈၶႂ်ႈလၢတ်ႈမိူၼ်ၼင်ႇၼၼ်ၶႃႈၼေႃႈ။ ဢဝ်ၶႃႈ ယဝ်ႉၵေႃႈ မႃးၽႅဝ်တီႈၼႆႈၶႃႈၼေႃႈ။ မႃး တူဝ်ၼႆႉၵေႃႈ ပွင်ႇဝႃႈ မႃး ၼႆၶႃႈၼေႃႈ။ ၽႅဝ် တူဝ်ၼႆႉၵေႃႈ ပွင်ႇဝႃႈ ႁွတ်ႈၵေႃႈလႆႈၶႃႈၼေႃႈ၊ ထိုင်ၵေႃႈလႆႈၶႃႈၼေႃႈ။ မႃးၽႅဝ် မႃးႁွတ်ႈ မႃးထိုင် ၼၼ်ႉၵေႃႈလႆႈၶႃႈၼေႃႈ။ မႃးၽႅဝ် ၼႆၵေႃႈ ပွင်ႇဝႃႈ မႃးထိုင်ၶႃႈၼေႃႈ။ တီႈၼႆႈ ၼႆၵေႃႈ ပွင်ႇဝႃႈ ที่นี่ ၼၼ်ႉၶႃႈၼေႃႈ။ ที่นี่ ၵေႃႈ ပွင်ႇဝႃႈ တီႈၼႆႈ ၼၼ်ႉၶႃႈၼေႃႈ။ ที่นี่ ที่นั้น ที่นู้น ၸိူင်ႉၼၼ်ၶႃႈၼေႃႈ။ ဢဝ်ၶႃႈ တွၼ်ႈတႃႇၶႃႈမႃး လႆႈပႃၶႅဝ်ႉမႃး ၼႆၶႃႈၼေႃႈ။ လႆႈပႃ ၼေႃႈ ၸိူင်ႉၼင်ႇဝႃႈ လႆႈ တူဝ်ၼႆႉၵေႃႈ ပွင်ႇဝႃႈ ได้ မိူၼ်ၵၼ်ၶႃႈၼေႃႈ။ ได้ ၶႃႈၼေႃႈ။ ပႃ တူဝ်ၼႆႉၵေႃႈ ပွင်ႇဝႃႈ ปลา ၼႆၶႃႈၼေႃႈ။ ပႃၶႅဝ်ႉၼႆႉ ၶႃႈႁဝ်းၵေႃႈ ဢမ်ႇပေႃးပွင်ႇၸႂ်ၼင်ႇၵဝ်ႇၶႃႈၼေႃႈ၊ ၵေႃႈလိုမ်းပႅတ်ႈဢိတ်းၼိုင်ႈၶႃႈၼေႃႈ။ ၶႅၼ်းတေႃႈ ပွႆႇဝၢင်းၶွင်ႉပၼ်ၶႃႈၼေႃႈ။ သင်ၸိူဝ်ႉဝႃႈ ပေႃႈပီႈၼွင်ႉၶဝ် လုၵ်ႈႁဵၼ်းႁဝ်းၶဝ် မၢင်ၵေႃႉ ႁူႉလႆႈဝႃႈ ပႃၶႅဝ်ႉၼႂ်းၵႂၢမ်းတႆးႁဝ်း ဢၼ်ၼႂ်းလိၵ်ႈထႆး မၼ်းပွင်ႇဝႃႈႁိုဝ်ၼႆၵေႃႈ ၶႅၼ်းတေႃႈလၢတ်ႈမႃးၶႃႈၼေႃႈ။ ၶႃႈၵေႃႈ ယိၼ်းၸူမ်းတႃႇတေႁပ်ႉဢဝ်ၶႃႈၼေႃႈ။ ၵေႃႈ ႁဝ်းမႃးတူၺ်း ၸွမ်းတွၼ်ႈတႃႇဝႃႈ လႆႈ တူဝ်ၼႆႉၶႃႈၼေႃႈ ၵေႃႈပွင်ႇဝႃႈ ได้ ၼႆၶႃႈၼေႃႈ။ ပႃ တူဝ်ၼႆႉၵေႃႈ ပွင်ႇဝႃႈ ปลา ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ လႆႈပႃမႃးၼႆၵေႃႈ ၸိူင်ႉၼင်ႇဝႃႈ ได้ปลามา ၼႆၵေႃႈလႆႈၶႃႈၼေႃႈ။ ၵူၺ်းၵႃႈဝႃႈ ပႃၶႅဝ်ႉၼႆႉၼႆ ၼႂ်းလိၵ်ႈထႆးၶဝ်ၵေႃႈ ဢမ်ႇႁူႉၼင်ႇၵဝ်ႇၶႃႈၼေႃႈ၊ လိုမ်းပႅတ်ႈၶႃႈၼေႃႈ။ ဢမ်ႇလႆႈၸႂ်ႉၼႆၵေႃႈ ပိူၼ်ႈၼၼ်ႉၼေႃႈ ႁိုင်ႁိုင်မႃး မၼ်းၵေႃႈၸၢင်ႈလိုမ်းပႅတ်ႈၶႃႈၼေႃႈ။ ၶႅၼ်းတေႃႈ ပွႆႇဝၢင်းၶွင်ႉပၼ်ၽွင်ႈၶႃႈ။ ဢဝ်ၶႃႈ ယဝ်ႉၵေႃႈ ႁႃးၶႃႈၼေႃႈ။ ႁႃး တူဝ်ၼႆႉ ပွင်ႇဝႃႈ သူလႄႈႁဝ်းၼၼ်ႉၶႃႈၼေႃႈ။ မီးသူလႄႈမီးႁဝ်းၼႆၵေႃႈ ပိူၼ်ႈၼၼ်ႉၵေႃႈ မၼ်းမီးလၢႆၵေႃႉၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ် ႁႃးၼႆႉၵေႃႈ ပွင်ႇဝႃႈ เรา ၼႆၵေႃႈလႆႈၶႃႈၼေႃႈ။ ၵွပ်ႈပိူဝ်ႈၼၼ် เรา တူဝ်ၼႆႉၼႆႉ ႁဝ်းတၢင်ႇၸိူင်ႉၼင်ႇဝႃႈ တူဝ်ႁဝ်းသေလႄႈ ယဝ်ႉၵေႃႈ ၶိုၼ်းတၢင်ႇၵေႃႉၸွမ်းၼၼ်ႉၶႃႈၼေႃႈ။ ၵေႃႈပွင်ႇဝႃႈ เรา ၼႆၶႃႈၼေႃႈ။ တူဝ်ၼႆႉၶႃႈၼေႃႈ ပွင်ႇဝႃႈ เรา ၼႆၶႃႈၼေႃႈ။ ယဝ်ႉၵေႃႈ ႁႃး တူဝ်ၼႆႉ ပွင်ႇဝႃႈ ႁႃး ယႃႇပေငႅဝ်ၶႃႈၼေႃႈ။ ငႅဝ် တူဝ်ၼႆႉၵေႃႈ ၶဝ်သႂ်ႇဝႆႉဝႃႈ ပဵၼ် เหงา ၶႃႈၼေႃႈ။ ၸိူင်ႉၼင်ႇ ယႃႇပေၶီပေငႅဝ် ၸိူင်ႉၼၼ်ၶႃႈၼေႃႈ။ ယႃႇပေၶီပေငဝ် ၸိူင်ႉၼၼ်ၶႃႈၼေႃႈ။ ႁႃး ယႃႇ တူဝ်ၼႆႉ ပွင်ႇဝႃႈ เราอย่า ၶႃႈၼေႃႈ။ ယႃႇ တူဝ်ၼႆႉၵေႃႈ ပွင်ႇဝႃႈ อย่า မိူၼ်ၵၼ်ၶႃႈၼေႃႈ။ ပေ တူဝ်ၼႆႉတႄႉၵေႃႈ ၼႂ်းလိၵ်ႈထႆးတႄႉၵေႃႈ ဢၼ်ပေႃးတေဢဝ်မႃးတႅၵ်ႈၵၼ်ပဵၼ်တူဝ်ပဵၼ်တူဝ်ၵမ်းလဵဝ်ၵေႃႈ မၼ်းႁႃတီႈပွင်ႇမၼ်းဢမ်ႇလႆႈၼင်ႇၵဝ်ႇၶႃႈၼေႃႈ မၢင်တူဝ်ၶႃႈ။ ၵူၺ်းၵႃႈ ဢၼ်ၼႆႉ ပေႃးႁဝ်းဢဝ်တီႈပွင်ႇမၼ်းတႄႉၵေႃႈ ၸိူင်ႉၼင်ႇဝႃႈ ႁႃး ယႃႇပေငႅဝ်ၼႆၵေႃႈ ပွင်ႇဝႃႈ เราอย่าเหงา ၸိူင်ႉၼၼ်ၶႃႈၼေႃႈ။ เราอย่าเหงา ၸိူင်ႉၼၼ်ၶႃႈၼေႃႈ။ ယႃႇပေငႅဝ် ယႃႇပေၶီ ၸိူင်ႉၼင်ႇဝႃႈ ယႃႇမီးတၢင်းၶီတၢင်းငဝ် ၸိူင်ႉၼၼ်ၶႃႈၼေႃႈ။ ဢဝ်ၶႃႈ ၼႆႉၵေႃႈပဵၼ်တီႈပွင်ႇလိၵ်ႈတႆး ၼႂ်းလိၵ်ႈထႆးၼႆၶႃႈၼေႃႈ။ ဢဝ်ၶႃႈ သင်ၸိူဝ်ႉဝႃႈ ပေႃႈမႄႈပီႈၼွင်ႉၶဝ် ႁူႉၶေႃႈၼႆႉၶႃႈၼေႃႈ ၸိူင်ႉၼင်ႇဝႃႈ ပႃၶႅဝ်ႉၶႃႈၼေႃႈ။ ပႃၶႅဝ်ႉၼႆႉ ၼႂ်းလိၵ်ႈထႆး မၼ်းပွင်ႇဝႃႈႁိုဝ်ၼႆၵေႃႈ ၶႅၼ်းတေႃႈလၢတ်ႈမႃးပၼ်ၽွင်ႈၶႃႈၼေႃႈ။ ၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၶွပ်ႈၸႂ်ထိုင် ပေႃႈမႄႈပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉတင်းသဵင်ႈၶႃႈၼေႃႈ။ တွၼ်ႈတႃႇႁဵၼ်းလိၵ်ႈတႆး ၼႂ်းၾဵတ်ႉပုၵ်ႉ ၼႂ်းယူႇထုပ်ႉၼႆႉၶႃႈၼေႃႈ ၵေႃႈပၼ်ဢဵၼ်ပၼ်ႁႅင်းၶႃႈ တီႈၼႂ်းယူႇထုပ်ႉၶႃႈၼေႃႈ။ ၶႅၼ်းတေႃႈ ၵူတ်းထုၵ်ႇၸႂ် ၵူတ်းပိူၼ်ႈႁွင်ႉဝႃႈ ၵူတ်းထုၵ်ႇၸႂ်ပၼ် ၵူတ်းတိတ်းတၢမ်းဝႆႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်ၵေႃႈ တွၼ်ႈတႃႇၶဝ်တေလႆႈမႃးသိုပ်ႇသွၼ်ပၼ်ထႅင်ႈၼႆၵေႃႈ ဢၼ်ပေႃႈမႄႈပီႈၼွင်ႉၶဝ်ၵေႃႈ တေလႆႈႁၼ်ၵမ်းလဵဝ်ၼၼ်ႉၶႃႈၼေႃႈ။ ဢဝ်ၶႃႈ သင်ၸိူဝ်ႉဝႃႈ ဢၼ်ၼႆႉမၼ်းမီးၽွၼ်းလီတႃႇ ပေႃႈမႄႈပီႈၼွင်ႉတႆးႁဝ်းၼႆၵေႃႈ ၶႅၼ်းတေႃႈၵူတ်းသျႄးပၼ်ၶႃႈၼေႃႈ။ ၼင်ႇႁိုဝ်ပေႃႈမႄႈပီႈၼွင်ႉတႆးႁဝ်း ဢၼ်မႃးတူၵ်းယူႇမိူင်းပိူၼ်ႈၼႆၵေႃႈ တေလႆႈႁူႉလိၵ်ႈလၢႆးတူဝ်ၸဝ်ႈၵဝ်ႇၼၼ်ႉၼႆၵေႃႈ ဢဝ်ၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၼႆၵေႃႈ မႂ်ႇသုင်မူၼ်ႈမူၼ်ႈၶႃႈ။